ဢေႃႈၶႃႈ မႂ်ႇသုင်ဢူၺ်းၵေႃႉ ၽူႈပၼ်ႁႅင်းၶႃႈ ၸၢႆးထုၼ်းၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉၼႆႉ ႁဝ်းမႃးတူၺ်းလၢႆးတႆးၸွမ်းၵၼ်ၶႃႈ။ လၢႆးတႆးၼႆႉၶႃႈ။ Come on. ပိူၼ်ႈဝႃႈလၢႆးတႆးၵေႃႈ လၢႆးတႆးၶွင်ၶႃႈၼေႃႈ။ ဢေႃႈၶႃႈ ႁဝ်းတူၺ်းတူဝ်ၵႂႃႇၶႃႈၼေႃႈ ဝၼ်းၼၼ်ႉၼေႃႈ။ ၵမ်းၼႆႉၵေႃႈ မႃးတူၺ်းလၢႆးတႆး ဢၼ်ဝႃႈၼၼ်ႉၶႃႈၼေႃႈ။ ၽႂ်တီႈၶႂ်ႈဢဝ်ၵႂႃႇၵႃႈပူႇပွႆးပီမႂ်ႇတႆးၼႆႉၵေႃႈ ပႂ်ႉဢဝ်ၵႂႃႇၶႃႈလႄႈၼႃႇ။ ဢေႃႈၶႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ လၢႆးတႆး ႁဝ်းမႃးတူၺ်းလၢႆး ပိူၼ်ႈဝႃႈလၢႆးမွၵ်ႇမိုဝ်းၼႆႉ ႁဝ်းမႃးတူၺ်းလၢႆးမွၵ်ႇမိုဝ်းၸွမ်းၵၼ် ဢွၼ်တၢင်းၶႃႈၼေႃႈ။ ဢေႃႈၶႃႈ let's go. ဢၼ်ၼႆႉပဵၼ် လုင်းသလႃႇပၼ်ႇတႃႉၼႆႉၶႃႈ မိူင်းၼၢႆးၼႆႉၵေႃႈၼႆၼေႃႈ။ ၵူၺ်းၵႃႈ မၼ်းၸဝ်ႈတႄႉ တေတိုၵ်ႉမီး ဢမ်ႇတိုၵ်ႉမီး ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၽႂ်ႁူႉၵေႃႈ မွၵ်ႇဢိတ်းၶႃႈၼေႃႈ။ ဝၢဝ်း ၽႂ်ၶႂ်ႈၵႂႃႇၵႃႈပူႇပွႆးပီမႂ်ႇတႆးၼႆႉၵေႃႈ ပႂ်ႉယိူင်ႈၶႃႈလႄႈၼႃႇ။ ၵဵပ်းလၢႆးႁႂ်ႈလီလီၶႃႈ။ ပေႃးၵဵပ်းလႆႈၵေႃႈ ပေႃးဢမ်ႇၵဵပ်းလႆႈ တေဢမ်ႇႁူႉၶႃႈၼႃႇ။ လၢႆးတိၼ်လၢႆးမိုဝ်း ၶႃႈဝႃႈ ၵႃႈပၢၼ်မိူဝ်ႈလဵဝ်တႄႉ ၶႂ်ႈႁၢႆၶႃႈယူႇၼႃႇ ၵႃႈပၢၼ်ႁဝ်းၶႃႈၼႆႉ ၵူၼ်းၼုမ်ႇမိူဝ်ႈလဵဝ်ၼႆႉ ဢမ်ႇပေႃးသူၼ်ၸႂ်ၶႃႈယူႇ။ ၽူႈမေႃၵေႃႈ မၼ်းၵေႃႈသမ်ႉလီတူၺ်းၶႃႈၼေႃႈ၊ ဢဝ်ဝႆႉၵႃႈ ဢဝ်ဝႆႉသင်ၵေႃႈၼေႃႈ။ ၶႃႈယၢမ်ႈငိၼ်းတႄႉ ဢၼ်ဝႃႈ ပေႃးမေႃၵႃႈလၢႆးၼႆႉၼႆႉ ပေႃးငိၼ်းသဵင်ၵွင်သဵင်မွင်းဝႆႉၵေႃႈ သမ်ႉပေႃးၶႂ်ႈၵႃႈၸွမ်းဢဝ်ၼႆၶႃႈဝႃႈ။ ၸႂ်ႈတီႈဢမ်ႇၸႂ်ႈတီႈဢမ်ႇႁူႉၶႃႈၼေႃႈ။ ၸိူဝ်းၸၢင်ႈ ၽႂ်မေႃၵႃႈလၢႆးၵေႃႈ တွပ်ႇပၼ်ဢိတ်းၼေႃႈၶႃႈ။ လၢႆးမွၵ်ႇမိုဝ်း သမ်ႉဝႃႈလၢႆးမွၵ်ႇတိၼ်မွၵ်ႇမိုဝ်းမႃးၼႆႉ။ ဝၢဝ်း ၼႆႉၵေႃႈလႆႈဝႃႈၶႅမ်ႉၶႃႈၼေႃႈ။ သုတ်းယွတ်ႈၶႃႈ။ ဢေႃႈၶႃႈ မီးၽႂ်မေႃၵႃႈၽွင်ႈ လၢတ်ႈၼႄၵၼ်ၽွင်ႈၶႃႈၼေႃႈ။ ဢေႃႈၶႃႈ ပေႃးတူၺ်းလၢႆးမွၵ်ႇမိုဝ်းၵေႃႈ သမ်ႉမႃးလၢႆးၶွၼ်ႉၼႆလႄႈ ၵမ်းၼႆႉၼေႃႈ။ မႃးတူၺ်းလၢႆးၶွၼ်ႉၸွမ်းၵၼ်ၶႃႈ။ လၢႆးၵႃႈတႄႉ ႁဝ်းမႃးတူၺ်းလၢႆးၶီႈၶဵင်ႇၵမ်းလဵဝ်ၶႃႈၼေႃႈ။ ၼင်ႇႁိုဝ်တေၵႂႃႇၸႂ်ႉလႆႈၼၼ်ႉၶႃႈၼေႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ်ၶႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်။ ဢေႃႈၶႃႈ let's go. ဢၼ်ၼႆႉတေဢဝ်မႃးဝတ်ႉၵၼ်ၵမ်းလဵဝ်ၶႃႈ။ လၢႆးၸႂ်ႉၼႆႉၶႃႈၼႃႇ လၢႆးၶွၼ်ႉတႄႉ ပေႃးၶႂ်ႈၸႂ်ႉတဵင်ၵေႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ် ပိူၼ်ႈၵေႃႈတေဢဝ်ၶွၼ်ႉမႃးဝတ်ႉၵၼ်ႁႂ်ႈၼႆၶႃႈယူႇၼေႃႈ။ ႁဝ်းၵေႃႈဝႆႉႁဵတ်းတၢင်းႁၢင်ႈ ဢဝ်ဝႆႉၵႃႈ ဢဝ်ဝႆႉသင် ႁဵတ်းတၢင်းႁၢင်ႈလီၼႆၶႃႈၼႃႇ။ မၼ်းၵေႃႈၸႂ်ႉလႆႈၶႃႈၼႃႇ။ ၼႆႉ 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 ပေႃးမေႃၵေႃႈ ၶဝ်ႈတိၼ်ၶဝ်ႈမိုဝ်းၵၼ်ၼၼ်ႉၶႃႈၼႃႇ။ ဢူဝ်ႇၶေႇ ဢေႃႈၶႃႈ ၵမ်းၼႆႉ မႃးတူၺ်းလၢႆးလႅဝ်း ပေႃးလၢႆးၶွၼ်ႉၵေႃႈ လၢႆးလႅဝ်းၶႃႈလႄႈၼႃႇ။ မႃးတူၺ်းလၢႆးလႅဝ်းၸွမ်းၵၼ်ၶႃႈ။ ႁဝ်းမႃးတူၺ်းလၢႆးၵႃႈတၢင်းၶႃႈၼႃႇ။ ႁဝ်းၵွၼ်ႇၵေႃႈ ဢဝ်ၵႂႃႇပတ်ႉၵၼ်ၶႃႈ။ လၢႆးၵႃႈလႅဝ်း မီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ်ၶႃႈ let's go. ဢၼ်ၼႆႉ လုင်းသလၢႆသင်တႄႉ ၶႃႈၵေႃႈဢမ်ႇႁူႉၸၵ်းၶႃႈၼေႃႈ။ ဢမ်ႇ ႁၼ်ၸိုဝ်ႈပႃးၶႃႈၼေႃႈ။ ၽႂ်ႁူႉၵေႃႈ ၸွႆႈမွၵ်ႇပၼ်ၽွင်ႈၶႃႈၼေႃႈ။ ၼႆႉၶႃႈၼေႃႈ လၢႆးၵႃႈ ဢၼ်ၼႆႉ တိုၵ်ႉၼင်ႈႁႂ်ႈၵႃႈၵၼ်ၶႃႈၼႆႉၼႃႇ။ လၢႆးၼင်ႈႁႂ်ႈၵႃႈၵေႃႈမီး လၢႆးၸုၵ်းႁႂ်ႈၵႃႈၵေႃႈမီး ၼႆၶႃႈၼႃႇ။ ပေႃးမေႃတႄႉ မႃးလဵၼ်ႈမိတ်ႈလဵၼ်ႈလၢပ်ႇ ႁဵတ်းၼႆတႄႉ ဢမ်ႇလႆႈၶႃႈၼႃႇ မၢတ်ႇတႄႉၶႃႈဢေႃႈ။ ၼႆၶႃႈၼႃႇ ပေႃးၵူၼ်းမေႃတႄႉၶႃႈၼေႃႈ။ လၢႆးတႆးႁဝ်းၶႃႈၵေႃႈ ယွမ်းပိူၼ်ႈၵေႃႈၶႃႈၼေႃႈ။ မီးလၢႆးမိုဝ်း လၢႆးၶွၼ်ႉ လၢႆးလႅဝ်း လႆႈဝႃႈမီးၸေးၶႃႈၼေႃႈ။ ၵိုတ်းလၢႆးၵွင်ယဝ်ႉၶႃႈယဝ်ႉ။ ၵွင်တႄႉ ဢမ်ႇလူဝ်ႇမီးလၢႆးယဝ်ႉၶႃႈယဝ်ႉၼႃႇ။ ဝၢဝ်း တီႈၶႂ်ႈၵႅပ်ႈပႅတ်ႈဢိတ်းၼိုင်ႈၶႃႈ ဢၼ်ၼႆႉ။ ဝၢဝ်း ၵူၺ်းၶႃႈ လႆႈဝႃႈလီတူၺ်း ဢေႃႈၶႃႈ။ ပေႃးႁဝ်းတူၺ်းလၢႆးၵႃႈ ႁဝ်းၵေႃႈ ၶိုၼ်းမႃးတူၺ်း လၢႆးၸႂ်ႉတိုဝ်းၶႃႈၼႃႇ လၢႆးပတ်ႉၵၼ်ၶႃႈ။ ႁဝ်းဢဝ်ဢၼ်ၸႃႉ ဢၼ်ပႆႇၸႂ်ႈလႅဝ်းတႄႉၵွၼ်ႇၶႃႈၼေႃႈ။ ဢၼ်ၼၼ်ႉတႄႉ တေဢဝ်မႆႉႁဵတ်း မႆႉတၢင်လႅဝ်းၶႃႈ။ ၼႆၶႃႈၼႃႇ။ ပေႃးလႅဝ်းတီႈ ပတ်ႉတီႈတီႈၵေႃႈ ၵမ်းၵေႃႈ မီးသင်မႃး ၵမ်းသမ်ႉ 10 တီႈၶႃႈၼႆ။ ၼၼ်ႉၵေႃႈ လၢႆးလႅဝ်း ဢဝ်မႆႉတၢင်လႅဝ်းၶႃႈ။ တင်းသဵင်ၵွင်သဵင်မွင်းၵေႃႈ သူႇလသတီၵေႃႈ ၶိုၼ်ႈၼမ်ၵၼ်ၼၼ်ႉၶႃႈၼႃႇ။ ဝၢဝ်း ครับ ชื่นชอบผลงานใดปรบมือให้กับนักแสดงของเราด้วยนะครับ ၼႂ်းၽၢတ်ႇတီႈၶဝ်ၼႆႉၼႃႇ ၵုမ်ႇမေႃႁဵတ်းလႆႈငၢႆႈတီႈၶဝ်ဢေႃႈ။ ยังสู้กันได้อยู่นะครับ ၵူၺ်းၵႃႈ ၼင်ႇႁိုဝ်တေမႃးပျႃးလႆႈ ၵူႈတၢၼ်ႇၼႆႉၵေႃႈ လႆႈၽိုၵ်းၼေႃႈၶႃႈၼေႃႈ။ การใช้วุฒิไทยโบราณนะครับ เป็นอย่างนี้เลยนะครับ นี่ฮะ นี่ ဝၢဝ်း လႆႈဝႃႈၶႅမ်ႉတႄႉ။ ဝၢဝ်း ชื่นชอบประการใดปรบมือให้นักแสดงของเราด้วยนะครับ ขอบคุณมากครับ ขอบคุณครับ လႆႈဝႃႈၶႅမ်ႉၶႃႈၼေႃႈ ယွတ်ႈၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတူၺ်းဢဝ်ဢၼ်လႅဝ်းတႄႉၵမ်းလဵဝ်ၶႃႈ။ ႁႂ်ႈၵိၼ်ၼႃႈႁၢၼ်ႉၸႂ်ဢိတ်းၶႃႈၼေႃႈ။ Let's go. ဝၢဝ်း ဝၢဝ်း ဢၼ်ၼႆႉ တီႈလႅဝ်းတႄႉၶဝ်ၼႆႉၼႃႇ ဢၼ်ၼႆႉတႄႉၼႃႇ ၽိတ်းဢဝ်ပိူင်ႈလဵမ်ႈလႆႈၶႃႈ။ ဝၢဝ်း ၵမ်းၼႆႉ ပဵၼ်သင်ၵူႈ ဢေႃႈၶႃႈ ပေႃးၵႃႈၼႆႉၵွၼ်ႇၶႃႈၼေႃႈ။ ၵူႈၶလိပ်ႉမၼ်းယၢဝ်းလီၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈၼေႃႈ။ ၽႂ်ၶႂ်ႈၵႂႃႇယိူင်ႈ ပေႃးပွႆးပီမႂ်ႇတႆးၼႆႉၵေႃႈ ၵႂႃႇၶႃႈလႄႈၼႃႇ။ ၵူၺ်းၵႃႈ ၵႂႃႇယိူင်ႈလီလီၶႃႈၼႃႇ။ ၵႂႃႇၶိုၼ်ႈၼိူဝ်ၶဵင်ႇ ယိူင်ႈလီလီၶႃႈၼႃႇ။ ဢေႃႈၶႃႈ ပူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ။ မႂ်ႇသုင်ၶႃႈ။